ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 9 လိူၼ်ထူၼ်ႈထီႉ 5 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ ပၼ်ႇလူၵ်ႈလုမ်ႈၾႃႉၶႃႈၼေႃႈ ၵႂႃႇတူၺ်းၼွၵ်ႈဝၢၼ်ႈၼွၵ်ႈမိူင်းဢိတ်းၼိုင်ႈၼႆၶႃႈၼႃ။ မိူဝ်ႈလဵဝ်ၼႆႉ တီႈမိူင်းတႆးႁဝ်းၶႃႈၶႃႈၼေႃႈ မၢင်တီႈမၢင်တီႈၵေႃႈ ႁူပ်ႉထူပ်းၺႃး ၽေးသၽႃႇဝၶႃႈၼႃ မိူၼ်ၸိူင်ႉၼင်ႇ ႁိူၼ်းယေးဝတ်ႉၵျွင်း လင်ၶႃးပိဝ် မီးလွင်ႈလူႉသုမ်းဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၽေးသၽႃႇဝၼႆႉသေလႄႈ ၼႂ်းမိူင်းဢၼ်ၼႆႉ တီႈႁဝ်းၶႃႈလႆႈၵႂႃႇထွမ်ႇၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းတႄႉတႄႉၶႃႈၼႃ ၵူႈၵေႃႉ မီးၵူၼ်းလူႉသဵင်ႈသၢႆၸႂ်ၼႆႉ 400 ပၢႆယဝ်ႉၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း လၢႆးႁူဝ်ယွႆႈႁူဝ်ယမ်မၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈဝဵင်းဢၼ်မီးၸိုဝ်ႈဝႃႈ ၵိၼ်ႇသႃႇသႃႇ ၵိၼ်ႇသႃႇသႃႇ ၼႆၶႃႈ မီးဝႆႉယူႇတီႈၸိုင်ႈမိူင်းၶွင်ႇၵူဝ်ႇၼႆၶႃႈၼႃ ႁူပ်ႉထူပ်းၺႃး ၽေးသၽႃႇဝလူင် ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၼႆႉတႄႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈ မိူဝ်ႈဝၼ်းထီႉ 5 ၼႆၶႃႈၼႃ။ တေလႆႈဝႃႈ ၽေးသၽႃႇဝဢၼ်ၼႆႉၼႆႉ မၼ်းတႄႇမႃးၸဵမ်မိူဝ်ႈဝၼ်းထီႉ 5 ၼၼ်ႉယဝ်ႉၼႆၶႃႈ။ ၽေးသၽႃႇဝၼႆႉတႄႉၵေႃႈ ဢၼ်လႆႈၵိူတ်ႇၶိုၼ်ႈပဵၼ်ၼႆႉ ပဵၼ်တီႈၼႂ်းၸႄႈတွၼ်ႈဢၼ်မီးၸိုဝ်ႈဝႃႈ ၶီႇဝူႇတႆႉၼႆၶႃႈဢေႃႈ။ ယူႇဝႆႉယူႇတီႈတၢင်းပွတ်းဝၼ်းဢွၵ်ႇၶွင် DRC ၼႆၶႃႈ။ မီးၵူၼ်းလူႉသဵင်ႈသၢႆၸႂ် တင်းၼမ်တင်းလၢႆ။ ၽေးသၽႃႇဝၼႆႉ ပွၵ်ႈၵမ်းၼႆႉၵေႃႈ တေလႆႈဝႃႈ ၽေးဢၼ်ၵိူတ်ႇၶိုၼ်ႈ ပွၵ်ႈၵမ်းယႂ်ႇၵေႃႈဝႃႈလႆႈၼႆၶႃႈ။ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁၢဝ်ႈႁႅင်းမႃး လၢႆမိုဝ်ႉလၢႆဝၼ်းယဝ်ႉၼႆၶႃႈဢေႃႈ။ ႁဵတ်းႁႂ်ႈၼမ်ႉၼွင်းလူၼ်ႉၾင်ႇၼၼ်ႉၶႃႈၼႃၼေႃႈ။ ပိုၼ်ႉတီႈၼႆႉတႄႉၵေႃႈ မၼ်းမီးဝႆႉ ပိူၼ်ႈႁွင်ႉဝႃႈ မၼ်းမိူၼ်ၸိူင်ႉၼင်ႇၼွင်ၸိူင်ႉၼႆၶႃႈ။ ၼွင်ၼမ်ႉလူင်ယႂ်ႇယႂ်ႇ ဢၼ်မီးၸိုဝ်ႈဝႃႈ ၶီႇဝူႇဝိူဝ်ႇ ၼႆၶႃႈၼေႃႈ လူၼ်ႉၾင်ႇၶႃႈ။ လူၼ်ႉၾင်ႇႁဵဝ်ႇၵေႃႈ လႆၶဝ်ႈထူမ်ႈၸွမ်းႁိူၼ်းယေး တီႈယူႇသၢင်ႈၵိၼ်သဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၶႃႈ။ ႁဵတ်းႁႂ်ႈၵူၼ်းလူႉသဵင်ႈသၢႆၸႂ်ၼႆႉ ဢပ်ႉတဵတ်ႉမိူဝ်ႈဝႃးၶႃႈၼႃ ဝၼ်းထီႉ 8 ၵၢင်ၶမ်ႈၼႆႉ မီးၵႂႃႇ 400 ပၢႆယဝ်ႉၼႆၶႃႈဢေႃႈ။ ႁဵဝ်ႇလႄႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ သဵၼ်ႈသၢႆမၢႆၵူၼ်းလူႉသဵင်ႈသၢႆၸႂ်ၼႆႉ ယင်းတေၵိူတ်ႇၶိုၼ်ႈထႅင်ႈ ယင်းတေမီးၼမ်လိူဝ်သေၼႆႉထႅင်ႈလူးၵွၼ်ႇ။ ယွၼ်ႉပိူဝ်ႈဝႃႈ ၵူၼ်းတီႈဢၼ်လူႉႁၢႆဝႆႉ ၵူၼ်းတီႈဢၼ်ႁၢႆဝႆႉၵေႃႈ မီးတင်းၼမ်တင်းလၢႆဝႃႈၸိူင်ႉၼႆၶႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်လိူဝ်သေပိူၼ်ႈသုတ်းၼႆႉတႄႉၵေႃႈ ပဵၼ်ပိုၼ်ႉတီႈဢၼ်မီးၸိုဝ်ႈဝႃႈ ၶႃႇလေႇႁေႇ ၼႆၼေႃႈ မီးဝႆႉၼႂ်းၸႄႈတွၼ်ႈ ၶီႇဝူႇတႆႉၼႆၶႃႈ။ မီးလႅၼ်လိၼ်တိတ်းၸပ်းၵၼ်တင်း ၼႃႇဝၼ်ႇတႃႇၼႆၶႃႈ။ တီႈဢၼ်ၼႃႇဝၼ်ႇတႃႇၼႆႉၵေႃႈ ႁူပ်ႉထူပ်းၽေးသၽႃႇဝ ပွၵ်ႈၵမ်းယႂ်ႇမိူၼ်ၵၼ် မီးၵူၼ်းလူႉသဵင်ႈသၢႆၸႂ်ၼႆႉ ဢမ်ႇယွမ်း 130 ၵေႃႉၶႃႈ။ ႁဵဝ်ႇၵေႃႈ လႅၼ်လိၼ်တီႈၼႆႈၼႆႉၼႆၶႃႈၼႃ မၼ်းမီးဝႆႉၼွင်ၼမ်ႉလူင် ၶီႇဝူႇ ပဵၼ်လႅၼ်ၶႅၼ်ႈၼၼ်ႉၶႃႈၼႃၼေႃႈ။ ၼွင်ၼမ်ႉလူင်လူင်ယႂ်ႇယႂ်ႇႁဵတ်းၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ ထလေးသၢပ်ႇ ၸိူင်ႉၼႆၶႃႈ ပီႈၼွင်ႉၶႃႈ။ မၼ်းၸိူင်ႉတူဝ်ယၢင်ႇပိူင်တႅၵ်ႈ မၼ်းမိူၼ်ၼွင်ႁၢႆးယႃႈ ၸိူင်ႉၼၼ်ၼႃ ပဵၼ်ႁဵတ်းၸိူင်ႉၼႆၶႃႈဢေႃႈ ၵူႈၵေႃႉ။ မိူဝ်ႈလဵဝ်ၼႆႉၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်ဢဵၼ်ႁႅင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တင်းၼမ်တင်းလၢႆ ပေႃးယဝ်ႉၵေႃႈ ဢဝ်ငိုၼ်းတိုၼ်းၼႆႉ 110,000 ၶႃႈၼေႃႈ ၵေႃႈဢၼ်ႁူဝ်ႁဵင်ႁူဝ်လၢၼ်ႉမၼ်းၼႃႇၶႃႈ ပိူဝ်ႈတႃႇတေၸွႆႈထႅမ်ပၼ်ၵူၼ်းတီႈဢၼ်ႁူပ်ႉထူပ်းၽေးၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းတီႈဢၼ်ႁူပ်ႉထူပ်းၽေးၼႆႉ ပွၵ်ႈၵမ်းၼႆႉၵေႃႈ မီးတင်းၼမ်တင်းလၢႆၼႆၶႃႈၼႃ။ မိူၼ်ၼင်ႇ သဵၼ်ႈတၢင်းသၢႆတၢင်းၶူဝ် ယဝ်ႉၵေႃႈ ပိုၼ်ႉတီႈဢၼ်ႁဵတ်းဢွၵ်ႇၼမ်ႉၶႃႈ ၼမ်ႉမူတ်းသႂ်ၸိူဝ်းၼႆႉ သၢႆၾႆးၾႃႉ ၾႆးၾႃႉၸိူဝ်းၼႆႉ ဢူဝ်း ၵွႆၼမ်ပေႇၸႂ်ပေႇၶေႃးၼႆၶႃႈဝႃႈၼႆ။ ႁဵဝ်ႇလႄႈ ၵူၼ်းဝၢၼ်ႈၵူၼ်းမိူင်း 9000 ပၢႆၼႆႉ ႁၢမ်းတီႈယူႇၼႆၶႃႈဢေႃႈ မိူဝ်ႈလဵဝ်ၼႆႉၼႃၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ ဢၼ်ၼႆႉထိုင်ႁူဝ် UN ယဝ်ႉၶႃႈၼႃ တၢင်းၾၢႆႇ မိတ်ႉသတႃႇ ဢၼ်ႇတူဝ်ႇၼီႇဢူဝ်ႇ ၵူႇတႄႇရႅတ်ႉၶႃႈ UN ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ မွင်ဢူၵ်းမွင်ၸႂ် ၸွမ်းလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်တီႈၼႂ်းၸိုင်ႈမိူင်းဢၼ်ၼႆႉ တႄႉတႄႉဝႃႈဝႃႈၼႆၶႃႈဢေႃႈ။ ပေႃးယဝ်ႉၵေႃႈ တေၸွႆႈထႅမ်ၼၼ်ႉၶႃႈၼႃၼေႃႈ တေၸွႆႈထႅမ်တင်းသွင်ၸိုင်ႈမိူင်းၼႆႉၼႆၶႃႈ ၶွင်ႇၵူဝ်ႇလႄႈတင်း ရဝၼ်ႇတႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သွင်မိူင်းၼႆႉ ၶဝ်ၵေႃႈႁူပ်ႉထူပ်းၽေးသၽႃႇဝလူင်မိူၼ်ၵၼ် တၢင်း UN ၵေႃႈတေၸွႆႈထႅမ်ပၼ်တင်းသွင်ၸိုင်ႈမိူင်းၼႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃ ပွၵ်ႈၵႂႃႇတူၺ်းၶိုၼ်းၼႆ မိူဝ်ႈပီ လၢႆလၢႆပီတီႈပူၼ်ႉမႃးၼႆႉၶႃႈ မိူဝ်ႈၽွင်းပီ 63 ၶႃႈၼေႃႈ ဢၼ်ၼႆႉၵေႃႈ ၼမ်ႉထူမ်ႈယႂ်ႇၶႃႈ လႆႈပဵၼ်ၼမ်ႉထူမ်ႈလၢႆလၢႆပိုၼ်ႉတီႈ တီႈရဝၼ်ႇတႃႇၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ 65 ၵေႃႉၶႃႈ။ လႄႈ မိူဝ်ႈၽွင်းပီ 61 ၶႃႈၼႃ ဢၼ်ၼႆႉၵေႃႈ ႁူပ်ႉထူပ်းၽေးၼမ်ႉထူမ်ႈ လိၼ်ၵူၼ်ႇလိၼ်ပင်း ပွၵ်ႈၵမ်းယႂ်ႇ မီးၵူၼ်းလူႉသဵင်ႈသၢႆၸႂ်ၼႆႉ 200 ပၢႆၼႆၶႃႈဢေႃႈ။ ဢၼ်ၵိူတ်ႇၶိုၼ်ႈပဵၼ်ၼႂ်းပွၵ်ႈၵမ်းၼႆႉၶႃႈၼႃႇ တီႈၶွင်ႇၵူဝ်ႇၼႆႉ ၼမ်ႉထူမ်ႈၼႆႉၶႃႈၼႃႇ ၵူႈၵေႃႉ ဢၼ်ၾူၼ်လူင်မႃး ႁဵဝ်ႇၵေႃႈ ၼမ်ႉတႄႇထူမ်ႈၼႆႉ ၸဵမ်မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 5 ၼၼ်ႉၶႃႈၼႃႇ။ ၼမ်ႉထူမ်ႈမႃး ႁဵဝ်ႇၵေႃႈ မၼ်းထူမ်ႈတီႈယူႇတီႈသဝ်း ၵူၼ်းဝၢၼ်ႈၵူၼ်းမိူင်း ႁဵဝ်ႇၵေႃႈ ႁဵတ်းႁႂ်ႈၵူၼ်းလူႉသဵင်ႈသၢႆၸႂ်။ ၶေႃႈမုၼ်းဢပ်ႉတဵတ်ႉ မိူဝ်ႈဝႃးဝၼ်းထီႉ 8 ၼႆႉ ပဵၼ်ၵႂႃႇ 400 ပၢႆယဝ်ႉၼႆၶႃႈဢေႃႈ ၼႃႇ ပဵၼ်ၵႂႃႇ 400 ပၢႆယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈၼေႃႈ။ ဢလူဝ်း ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈ တူၵ်းဢူၵ်းတူၵ်းၸႂ်တႄႉၶႃႈၼႃႇ ၵူႈၵေႃႉ။ ၽေးသၽႃႇဝၼႆႉ မၼ်းလီၵူဝ်ၼႃႇယဝ်ႉၼႆၶႃႈ။ ဢဝ် မိူဝ်ႈလဵဝ်ၼႆႉ ပေႃးဝႃႈ မႆႈၵေႃႈမႆႈတႄႉ မႆႈဝႃႈ မႆႈပေႇၸႂ်ပေႇၶေႃး ပေႃးဝႃႈၾူၼ်တူၵ်းၼႆၵေႃႈ ပဵၼ်ၽေးသၽႃႇဝ ၼမ်ႉထူမ်ႈၶွင်ၵူၼ်းၼႆႉ လူႉသဵင်ႈသၢႆၸႂ် ဢၼ်ႁူဝ်သိပ်းႁူဝ်ပၢၵ်ႇမၼ်း ႁဵတ်းၼႆၶႃႈၼႃႇ။ မၼ်းလီၵူဝ်တႄႉတႄႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼင်ႇတီႈဢၼ်ပုတ်ႉထၽြႃးပဵၼ်ၸဝ်ႈ တၵ်ႉၼၢႆႇဝႆႉၼၼ်ႉၶႃႈၼေႃႈ မၼ်းၵေႃႈၵိူတ်ႇၶိုၼ်ႈလၢႆဢၼ်ၼႆၶႃႈၼႃႇ။ မိူၼ်ၸိူင်ႉၶေႃႈထီႉၼိုင်ႈၵေႃႈ ၽေးသၽႃႇဝ မိူဝ်ႈလဵဝ်ၼႆႉ ႁဝ်းၶႃႈၵႆႉၵႆႉလႆႈငိၼ်းၵဵဝ်ႇၵပ်းလွင်ႈၽေးသၽႃႇဝၼႆႉ တင်းၼမ်တင်းလၢႆၶႃႈ။ တေယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼႃႇ။ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ၼႂ်းတွၼ်ႈတီႈဢၼ်ႁဝ်းၶႃႈ ဢၼ်မႃးထွမ်ႇ မိူၼ်ၸိူင်ႉဝႃႈ ၵမ်ႇၽႃႇတေသိုပ်ႇပဵၼ်ၸိူင်ႉႁိုဝ် ပုတ်ႉထၽြႃးပဵၼ်ၸဝ်ႈတၵ်ႉၼၢႆႇဝႆႉၼႆၼၼ်ႉၶႃႈဢေႃႈ။ ပီႈၼွင်ႉၶႃႈလၢႆလၢႆၵေႃႉၵေႃႈ တႅမ်ႈမႃးဝႃႈ ပၼ်မႃးၼိုင်ႈၼၼ်ႉၶႃႈၼေႃႈ။ မႅၼ်ႈတႄႉယဝ်ႉ မႅၼ်ႈၸွမ်းၼင်ႇၵႂၢမ်းၼွၼ်းၾၼ်ၶွင်ပုတ်ႉထၽြႃးပဵၼ်ၸဝ်ႈတႄႉတႄႉၼႆၶႃႈဢေႃႈ။ မီးပီႈၼွင်ႉၶႃႈလၢႆလၢႆၵေႃႉ တီႈယင်းတိုၵ်ႉၸႂ်ႉၸေႃႇၵျီႇၾွၼ်ႉယူႇၶႃႈၼေႃႈ။ ၶႃႈတေယွၼ်းလၢတ်ႈဝႃႈ ပေႃးပဵၼ်ၸေႃႇၵျီႇၾွၼ်ႉတႄႉ ၶႃႈဢမ်ႇဢၢၼ်ႇလႆႈၶႃႈၼႃႇ ၵူႈၵေႃႉ။ ပီႈႁဝ်းၶႃႈတႅမ်ႈမႃးၶႃႈၼေႃႈ သေႃးသူၺ်ႇႁၢၼ်ႇ ၵေႃးသလၼွၼ်းၾၼ် တြႃးၸဝ်ႈတွပ်ႇပၼ်မႅၼ်ႈတႄႉယဝ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႅၼ်ႈတႄႉယဝ်ႉၶႃႈ ပၢၼ်ယၢမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉဢေႃႈၶႃႈ လၢႆလၢႆလွင်ႈမၼ်းၵေႃႈပဵၼ်ၼႃႇၼေႃႈ။ မၼ်းမႅၼ်ႈၼႂ်းတြႃးၵေႃးသလၼွၼ်းၾၼ် 16 ၶေႃႈၼၼ်ႉယဝ်ႉၶႃႈ ဢေႃႈ ၼႆၼႆၼေႃႈ။ ၸႂ်ႈယဝ်ႉၶႃႈ ပဵၼ်ဢၼ်ၼၼ်ႉၶႃႈ ပဵၼ်ဢၼ် 16 ၶေႃႈၼၼ်ႉႁဵတ်းၼႆၶႃႈဢေႃႈ။ ဢေႃႈၶႃႈၼေႃႈ မိူဝ်ႈလဵဝ်ၵေႃႈ ႁဝ်းၸိူင်ႉၼင်ႇတီႈႁဝ်းၶႃႈႁၼ်ၵၼ်ၶႃႈၼေႃႈ တႂ်ႈၼႃႈတႂ်ႈတႃ ၽေးသၽႃႇဝၵေႃႈ ၵႅမ်ႈၼႃႇ ဝႃႈၶႂ်ႈပဵၼ်မႃးၵမ်းၵူၺ်းဝႃႈ ဝၢၼ်ႈမိူင်းၵေႃႈသုၵ်ႉယုင်ႈ ဢၼ်ပိူၼ်ႈဝႃႈဢီႈသင်ၵေႃႈ ၵၢပ်ႈလူင်သၢမ်ပိူင်သၢမ်ပႃးၶႃႈၼေႃႈ လွင်ႈတိုၵ်းတေႃးၵၼ် ပၢင်တိုၵ်းသိုၵ်းသိူဝ်ၵေႃႈ တိူဝ်းၼမ်မႃး ပေႃးယဝ်ႉၵေႃႈ ၽေးလူၵ်ႈ ၽေးသၽႃႇဝ ၽေးယၢင်ႇၸိူဝ်းၼႆႉၼေႃႈ ၽေးသၽႃႇဝၸိူဝ်းၼႆႉၵေႃႈ တိူဝ်းၼမ်တိူဝ်းႁႅင်းမႃး ပေႃးယဝ်ႉၵေႃႈ လွင်ႈဢိုပ်းယၢၵ်ႈ ၽေးဢိုပ်းယၢၵ်ႈၼႆႉၵေႃႈ ပႃးၶေႃႈၼိုင်ႈၸႂ်ႈၶႃႈ။ ၽေးဢိုပ်းယၢၵ်ႈၼႆႉၵေႃႈ တေလႆႈဝႃႈမႃးႁႅင်း ပဵၼ်ၵၼ်ႁႅင်းမိူၼ်ၵၼ်ၶႃႈၼႃႇ ၵူႈၵေႃႉ။ မဵဝ်းႁဝ်းၶႃႈ ဢမ်ႇႁူႉၸွမ်းၵၼ်ၵူၺ်းၶႃႈၼႃႇ။ ၵူၼ်းတီႈဢၼ်ဢိုပ်းယၢၵ်ႈၼႆႉ မၼ်းမီးၶႃႈၼႃႇ မၢင်တီႈမၢင်တၢင်းၼႆႉ သမ်ႉပေႃးဢမ်ႇမီးဢီႈသင်ၵိၼ် ဢမ်ႇမီးၶဝ်ႈၵိၼ် ဢမ်ႇမီးတၢင်းၵိၼ် ဢမ်ႇမီးၼမ်ႉၵိၼ် လႄႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ႁူပ်ႉထူပ်းတၢင်းယၢပ်ႇၽိုတ်ႇၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းပၢႆႈၽေးၸိူဝ်းၼႆႉ ဢၼ်ႁူပ်ႉထူပ်းတၢင်းယၢပ်ႇၽိုတ်ႇၵေႃႈ မီးၼမ်ၼႃႇယဝ်ႉၶႃႈၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပေႃးဝႃႈမီးၵူၼ်းပၢႆႈၽေးဝႃႈသင်ဝႃႈၸိူဝ်းၼႆႉၼႆၵေႃႈ တေမီးၵူၼ်းမႃးၸွႆႈမႃးထႅမ်ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၼႆႉ ၽႂ်ၽႂ်ၵေႃႈ ယၢပ်ႇၽိုတ်ႇၵိၼ်းၸႂ်ယူႇ ႁင်းၽႂ်ႁင်းမၼ်းၼေႃႈၶႃႈၼႃႇ။ ဢမ်ႇၶႂ်ႈဝူၼ်ႉသေဢိတ်းၶႃႈၼႃႇ။ ပေႃးမိူဝ်းၼႃႈမႃးၼႆႉ မၼ်းတေတိူဝ်းယၢပ်ႇထႅင်ႈမွၵ်ႈၵႃႈႁိုဝ်ၼႆ။ ဢၼ်တီႈယၢပ်ႇၼႆႉၶႃႈ ၵူႈၵေႃႉ မၼ်းဢမ်ႇၸႂ်ႈဝႃႈပဵၼ်တီႈမိူင်းႁဝ်းၶႃႈၵူၺ်း။ မိူဝ်ႈဝႃးၼႆႉၶႃႈၼႃႇ ၶႃႈၸၢႆးမွၵ်ႇႁွမ် ထွမ်ႇမႅၼ်ႈ ၶလိပ်ႉပၼ်တၢင်းႁူႉတၢင်းႁၼ်ဢၼ်ၼိုင်ႈ ဢၼ်ၼႆႉၶဝ်လၢတ်ႈၵဵဝ်ႇၵပ်းလူၺ်ႈလွင်ႈတီႈမိူင်းဢမေႇရိၵႃႇ မိူင်း US တီႈ US ၼႆႉ မိူဝ်ႈလဵဝ်ၼႆႉၼႆႉ ၵူၼ်းတီႈဢၼ်ႁၢမ်းတီႈယူႇ ၵူၼ်းႁၢမ်းႁိူၼ်း ႁၢမ်းတီႈယူႇၼႆႉ တိူဝ်းၼမ်မႃးၼႆၶႃႈဝႃႈၼႃႇ။ တိူဝ်းၼမ်မႃး ဢၼ်တိူဝ်းၼမ်မႃးၼႆႉ ယွၼ်ႉပိူဝ်ႈသင် ၼိုင်ႈ ယွၼ်ႉပိူဝ်ႈဝႃႈ တႃႇတေသိုဝ်ႉလႆႈႁိူၼ်းၼိုင်ႈလင် တႃႇတေသိုဝ်ႉတီႈလိၼ်ၼႆႉ မၼ်းဢမ်ႇငၢႆႈသေဢိတ်းၼႆၶႃႈၼေႃႈ မၼ်းၵႃႈႁႅင်းၼႃႇၼႆၶႃႈဝႃႈၼႃႇ။ ၶေႃႈထီႉသွင်ၼႆႉၵေႃႈ ၶၼ်ငိုၼ်းတူၵ်း ပေႃးယဝ်ႉၵေႃႈ ၶွင်ၵိၼ်ယမ်ႉ ၵူႈသမ်ႇသႅၼ်းပိူင်ၼႆႉ မၼ်းၵႃႈ ၶၼ်မၼ်းၵႃႈ ၶၼ်မၼ်းၶိုၼ်ႈ ႁဵတ်းၸိူင်ႉၼႆ ႁႃငိုၼ်းယၢပ်ႇ တႃႇတေႁႃႁွမ်ငိုၼ်း ႁႄႉၵေႃႈ သိုဝ်ႉတီႈလိၼ် တီႈႁိူၼ်းတီႈႁၢင်ႈၼႆႉ မၼ်းၵေႃႈဢမ်ႇငၢႆႈသေဢိတ်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ထီႉသၢမ်ၼႆႉ မိူဝ်ႈလဵဝ်ၼႆႉၼႃႇ ၶွမ်ႇပၼီႇလၢႆလၢႆဢၼ်တီႈ US ၼႆႉၶႃႈၼႃႇ ၵူႈၵေႃႉ ပိူၼ်ႈႁၢင်ႈႁႅၼ်းတီႈတေႁႂ်ႈ AI မႃးႁဵတ်းၵၢၼ်တၢင်တႅၼ်းယဝ်ႉၼႃႇ။ မိူဝ်ႈဝႃးၼႆႉ ၶၢဝ်ႇငၢဝ်းၼႆႉ တိုၵ်ႉဢွၵ်ႇမႃးမိူဝ်ႈဝႃးၵူၺ်း မိူဝ်ႈဝႃးၶႃႈႁၼ်မႅၼ်ႈယူႇၵမ်း ပိူၼ်ႈႁၢင်ႈႁႅၼ်းတီႈတေဢဝ် AI ၼႆႉၶႃႈ မႃးႁဵတ်းၵၢၼ်တႅၼ်းတၢင် ၼႂ်းတွၼ်ႈၵၢၼ်ၶွင် HR ၸိူင်ႉၼႆ ၾၢႆႇၵၢၼ်လုမ်းၸိူင်ႉၼႆၼႃႇ။ ပေႃးမိူၼ်ၸိူင်ႉဝႃႈ ၵၢၼ်မၢင်ဢၼ်ၼႆႉ မၼ်းတေမီးပိူင်ၵဝ်ႇပိူင်လဵဝ်ၼႆ မၼ်းပေႃးလႆႈၸႂ်ႉ creative ဢီႈသင်ၵႃႈႁိုဝ် သင်သင်ၸိူင်ႉၼႆၵေႃႈ မၼ်းလူဝ်ႇလႅၵ်ႈလၢႆႈႁၼ်ၸိူင်ႉၼႆ မၼ်းပဵၼ်ပိူင်တီႈဝႃႈ ႁဵတ်းယူႇမိူၼ်ၵဝ်ႇၸိူင်ႉၼႆၵေႃႈ မၼ်းၵေႃႈ ပိူၼ်ႈတေႁႂ်ႈ AI ၼႆႉ မႃးႁဵတ်းတႅၼ်းတၢင် ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မၼ်းတေမီးၼႃႈၵၢၼ်ထႅင်ႈလၢႆဢၼ်ၶႃႈ။ သေယဝ်ႉလႄႈ ယင်းႁၼ်မႅၼ်ႈၺႃးပႃးဝႃႈ AI ၼႆႉ ပိူၼ်ႈတေပူၵ်းပွင်ႁႄႉၵေႃႈ ႁႂ်ႈ ႁႂ်ႈပၢႆးဝူၼ်ႉ ဢၢႆႇတီႇယႃႇမၼ်းၼႆႉ လၵ်းလႅမ်လိူဝ်ၵူၼ်း ႁဵတ်းၸိူင်ႉၼႆပႃးထႅင်ႈလူးၵွၼ်ႇၼႆၶႃႈ ဝႃႈၼႆၼႃႇ။ ဢၼ်ၼႆႉပဵၼ်ပၼ်ႁႃယႂ်ႇ ပဵၼ်ပၼ်ႁႃလူင်ၶႃႈ။ မၼ်းၵေႃႈႁဵတ်းႁႂ်ႈၵူၼ်းတီႈမိူင်း US ၶဝ်ၼႆႉ ပိူၼ်ႈၵေႃႈမီးလွင်ႈၶဵင်ႇတႃႉၼမ်ၶႃႈၼႃႇ တူၵ်းၵၢၼ်တူၵ်းငၢၼ်းၼမ်။ ၵွပ်ႈပိူဝ်ႈဝႃႈ ၶွမ်ႇပၼီႇ ထႅၵ်ႉၼူဝ်ႇလူဝ်ႇၵျီႇ ၶွမ်ႇပၼီႇလၢႆလၢႆဢၼ်ၸိူင်ႉၼႆၼႆႉ ပိူၼ်ႈၵေႃႈ ပိူဝ်ႈတႃႇတေလူတ်းယွမ်းငိုၼ်းတိုၼ်းပိူၼ်ႈၼၼ်ႉၶႃႈၼႃႇၼေႃႈ ပိူၼ်ႈၵေႃႈ ဢဝ် AI မႃးႁဵတ်းၵၢၼ်တၢင်တႅၼ်း။ ပေႃးဝႃႈဢဝ် AI ႁဵတ်းၵၢၼ်တၢင်တႅၼ်း ႁဵတ်းၸိူင်ႉၼႆ AI ၼႆႉ မၼ်းမီးၶႃႈလူး လူဝ်ႇလႆႈလဵင်ႉၶဝ်ႈမၼ်း လူဝ်ႇလႆႈလဵင်ႉၼမ်ႉ လူဝ်ႇလႆႈတူၺ်းလွင်ႈမၼ်းပၢႆးယူႇလီ ၵမ်းမၼ်းယူႇလီ သင်သင်ၼႆ မၼ်းမီးၶႃႈ မၼ်းပဵၼ်ၶိူင်ႈၸၢၵ်ႈၶႃႈလူး။ ယဝ်ႉၵေႃႈ ၼႃႈၵၢၼ်မၢင်ဢၼ်မၢင်ဢၼ်ၼႆႉ မၼ်းႁဵတ်းလႆႈမိူၼ်ၵူၼ်း မၼ်းႁဵတ်းလႆႈလီလိူဝ်ၵူၼ်းၼႆလႄႈ ၵွပ်ႈပိူဝ်ႈၼၼ်လႄႈ ၶွမ်ႇပၼီႇယႂ်ႇၶဝ်ၸိူဝ်းၼႆႉ ပိူၼ်ႈၵေႃႈလိူၵ်ႈတီႈတေၸၢင်ႈ AI မႃးႁဵတ်းၵၢၼ်တၢင်တႅၼ်းႁႂ်ႈၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းတေႁဵတ်းႁႂ်ႈၵူၼ်းၼႆႉ တိူဝ်းတူၵ်းၵၢၼ်တူၵ်းငၢၼ်းတင်းၼမ်ၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်ၼႃႇဝႃႈ ၵူၺ်းၼႃႇ ယႃႇပေၸႂ်တူၵ်းဢီႈသင်ၵဝ်ၶႃႈၼႃႇ။ ၵူၼ်းၼႆႉ လူဝ်ႇလႆႈၶတ်းၸႂ်ၼမ်ၼမ်ၶႃႈ။ ပေႃးဢမ်ႇၶတ်းၸႂ်ႁႅင်းႁႅင်းၼႆ ဢမ်ႇၶိုတ်းလႆႈ AI ယဝ်ႉၶႃႈၼေႃႈ။ ဢေႃႈၶႃႈ ၶႃႈ ယိၼ်းလီယိၼ်းၸူမ်းၶႃႈ ယိၼ်းလီယိၼ်းၸူမ်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် လႆႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ မႂ်ႇသုင်ၶႃႈ။